ၼႅဝ်းပၢႆးၽၢႆႇပိင်ႇၺႃႇ ဢုၵ်ႉၸႃႇမၢၵ်ႈမီးလႄႈ ၵၢၼ်ၽွၼ်းၽိုင်ႈ ၵေႃႈသိုၵ်းၵတ်းႁတ်း လႄႈၶႅၼ်းႁိုဝ် ငိူဝ်ႈၼိုင်ႈမႃးထိုင် ပိူင်တႆႇၽႆး ႁႂ်ႈပေႃးလႆႈႁၼ်တီႈလႅင်း ႁႂ်ႈမေႃႁၵ်ႉပႅင်း ၸိူဝ်ႉၶိူဝ်းဝၢၼ်ႈမိူင်း ႁႂ်ႈႁိူင်းႁိူဝ်းမိူဝ်း ႁွတ်ႈမိူင်းတေႇဝၽုင်ႇ တင်းၸိုင်ႈလေႃးၵႃႉၶူင်ႇၵၢင် ၼႆတႃႉ ၼႆတႃႉ။ လွင်ႈလွႆပၢႆးၵၢၼ် သူၼ်းတုမ်မီးၼမ် တိုဝ်းၵမ်ႁိမ်းၸွမ်းႁွမ်းပႃး လွင်ႈလေႃးၵထမ်ႇမၶိူဝ်း သမ်ႇသႃႇရႃႇပူၼ်ႉ ၸိူၵ်ႈယၢဝ်းၼၢၼ်း။ မၢင်ၸိူဝ်းမၢင်လွင်ႈ ထွင်ႇၸႅတ်ႈတူၺ်း ႁႂ်ႈႁၼ်ႁူႉၸႅတ်ႈထႅင်ႈ လေႃးၽ တေႃးသ မေႃးႁ ပႃးငဝ်ႈပႃးႁၢၵ်ႈ ပၢၵ်ႇပႅၼ်ႇ ပေႇယိူင်ႈမၼ်း မၼ်းဢၢၼ်ႇ ၵႅမ်ႁိမ်သိင်း။ တေႃးသ ၸႂ်လိူတ်ႇ သႁုၵ်ႉႁၢႆႉ ဢၢႆႈမိူၵ်ႈ မိူင်းမၢၼ်ႈမၼ်း ဢမ်ႇမီးလွင်ႈသင်ထိင်း။ ပိင်းဢႃႇမိုတ်ႈ မူဝ်းၵုင်ႇငမ်း သမ်ႉပေႃးႁၢင်ႈလပ်းမႃးသိင်ႇ မေႃးႁႃလူင်ၼႆႉ မၼ်းၵႆႉယဵၼ်ငၢႆႈပၢႆႈၽၢၼ် ယၢင်ႇၸိူဝ်ႉၶိူဝ်းငိုၼ်းတိုၼ်းသၢႆၼႃႇ။ ႁႂ်ႈမေႃႁဵၼ်းႁူႉ ပီယႃႈလႅဝ်လူႉ ပီငႄႈၶၢဝ်းၵွၼ်ႇ ပူႇမွၼ်ႇဢွၼ်ႇ သၢင်ႈဝႆႉတီႈတူၼ်ႈလၵ်းမၢႆ။ ၸၢႆးလႄႈယိင်း ႁႂ်ႈမေႃပႂ်ႉထိင်း ၽဵင်ႇထုင်း မုင်ႈၶူဝ်းလၢတ်ႈၵႂၢမ်းလိၵ်ႈလၢႆး ၵေႃႉယိင်းၵေႃႉၸၢႆး ပွင်ႇၸႂ်ၵူႈၸိူဝ်ႉၸိူဝ်ႉ။ ပီငႄႈၶၢဝ်းၵွၼ်ႇ ပူႇမွၼ်ႇႁဝ်း တေဝႆႉၸိူဝ်းၼႆႉ မၼ်းသိုပ်ႇၸႂ်ၸိူဝ်ႉၸႂ်ၶိူဝ်း။ ၸိူဝ်းၸႃႉႁဝ်းၼႆႉ ႁဝ်းလူဝ်ႇဢွၼ်ၽွမ်ႉၵၼ် ယုၵ်ႉယေႃးယွင်ႈႁွင်ႉႁၢမ်ႈ ပၼ်ထႅင်ႈႁႅင်း ႁႂ်ႈလႅင်းႁႂ်ႈမိုဝ်း ၵႂႃႇဝၼ်းၼႃႈၶၢဝ်းပၢၼ် ယႃႇပွႆႇမႅင်ႇပၼ်ၸိူဝ်ႉၶိူဝ်း ၸၢဝ်းလုၵ်ႈတႆး ယႃႇတူင်ႉယၢပ်ႇၵႅၼ်ႇၽၢၼ်ၼႆၼႃႇၼေႃႈ။ ၶဝ်လႆႈဝႆႈႁႂ်ႈၸိူဝ်းၶဝ် ပုင်ႇလၢႆသၼ်မႅင်း ၵိုၼ်းသႅင် သေႃႉယူႇႁူမ်ႈ ၽူၺ်မႆႉၵိင်ႇႁၢင်ႇ မၢင်ပွၵ်ႈပေႃးလႆႈဢိုပ်းၼမ်ႉဢိုပ်းၼွင်။ ၶၢဝ်းဢၼ်လႅတ်းၶႅၼ်ႇ လိၼ်ၽႅၼ်ႇတႅၵ်ႇၶၢမ်ႇ ယမ်ၸႂ်သတ်းပႃႇၵႃၵမ်ႇ မိၼ်ၽၢမ်ႇ ပႂ်ႉၶိၼ်ၸႂ်ယႂ်ႇ မိူဝ်ႈၽႆးႁုမ်ႇၵႂၼ်း ၵုမ်းမူဝ်းမွင်။ ဝၢင်းမိူဝ်ႈယၢမ်းၼၼ်ႉ ၸၢႆးပီႈႁဝ်းလႆႈသဝ်း တီႈလွႆတီႈၵုင်း မုင်ႈလူင်းၶူင်ၶၢႆ ႁၢင်ႈငၢႆႈယိူင်ႈ မိူင်းၼမ်ႉၼၢႆး သုမ်ႇၵုမ်ႇမိုတ်ႈတၼ်းပိင်း။ ၶၢဝ်းမိူဝ်ႈၼူၵ်ႉတူဝ်ၼူၵ်ႉၵၢၼ်ဝိၼ် ၸၢတ်ႈႁွင်ႉသေႃး မေႃသႅၼ်လႅၼ်လၢႆ ၵူႈၽၢႆႇၼႃႈမိူင်းၸဝ်ႈဢမ်ႇၸႅင်ႈ လႅတ်ႇဢွၼ်ႇမႆႉတႅင်း တႅင်းၽွင်ၶိင်ႇပၢၼ် ၶႅၵ်ႇယၢမ်ႈၵိၼ်။ ယိင်းဢႃႈၼွင်ႉဢိူၺ်းၼေႃႈ ၽွင်းမိူဝ်ႈသဵင်ၼူၵ်ႉၶဵဝ်ၼူၵ်ႉဝႅၼ်ၼူၵ်ႉငႃး ႁွင်ႉမႃးႁႂ်ႈႁဝ်းလႆႈယိၼ်းထွမ်ႇ လွမ်ဝူၼ်ႉၵူၼ်းလဵဝ် လွမ်ဝူၼ်ႉၵူၼ်းလဵဝ်ၼႃႇ။ တွႆႇလိူဝ်တၢင်းလႂ် မိူင်းမေႃးမိူင်းမိုၼ်း ၵႂၼ်းဢိုတ်းတဵမ်တႃ ယိၼ်းသဵင်သၵ်းသႃ မႅင်းမေႃး လေႃးတဵမ်ၵိုဝ်းၶမ်း ၸပ်းလမ်းမႆႉသၢင်ႈ ၵိင်ႇပၢႆႁဵဝ်ႈၼေႃႈ။ ၽွင်းမိူဝ်ႈသဵင်တွင်ႉလေႃး ႁွင်ႉမေႃး ၸၢႆးဢိူၺ်း ၸၢႆးဢိူၺ်း တူၺ်းယၵ်ႉလွမ်မုင်ႈႁဝ်း ထၢင်ႇပဵၼ်ၼၢင်း တူၺ်းယၵ်ႉလွမ်မုင်ႈႁဝ်း ထၢင်ႇပဵၼ်ၼၢင်း။ ၶၢဝ်းမိူဝ်ႈယႂ်ႇႁုၼ်ႇမုၼ်ပွင်ယွင်ႈၼုမ်ႇ ၸုမ်းမူႇၵုင်ႇယႃႇပေႃးၵႂၢႆး ၵႆႉလႅမ်ႈသၢၵ်ႈၶႅမ်ႈ ၵိင်ႇၽိူဝ်ႇမႆႉႁူၵ်းသၢင်ႇ။ ၼၢင်းဢိူၺ်း ၼၢင်းဢိူၺ်း ၶၢဝ်းၼႆႉ ႁဝ်းမႆႈဝႃႈမႆႈ ႁႂ်ႈလႆႈၵိၼ်ၼမ်ႉၵတ်းဢွၼ်ႇ လွင်ႈတွင်ႉၶေႃးၸႂ် ႁႂ်ႈလႆႈၵိၼ်ၼမ်ႉၵတ်းဢွၼ်ႇ လွင်ႈတွင်ႉၶေႃးၸႂ်လွင်ႈၼႆႉ။ သမ်ႉတေႁဵတ်းႁႂ်ႈလိၼ်ၼိမ်သဝ်းၶေႃတူဝ်ၵဝ်ႇ ၶဝ်ႈၼႂ်းၵႄႈဢုမ်ႇမႆႉထႆႇယွၼ်ႇ ပွတ်းၽၢႆႇပၢႆလုတ်ႈႁၢမ်းမႃး။ မၼ်းမႆႈဝႃႈမႆႈ မၼ်းမႆႈဝႃႈမႆႈ တေႃႇပီႈပေႃးၼႆယင်း ၼမ်ႉၵိၼ်တႄႉဢိုပ်းသမ်ႉပေႃး ဢၢပ်ႇယမ်မႃးတူဝ်တူဝ်သၢႆၼႆႉတူဝ်သၢႆ။ မၢင်ပွၵ်ႈလၼ်ႇၽႃႇလႅတ်ႇၶႅၼ်ႇ လိၼ်ၵႅၼ်ႇပီႈၶုၼ်ၶီႈ လူမ်ႉၵူမ်ႈၼႃႈ ၺႃးမိူဝ်ႈၶိုၼ်းလုၵ်ႉ သုမ်းသုၵ်ႉသုၼ်ႇ ၵႂႃႇတႃႇၽီပေႃးလၢႆ။ သႃႇယႃႇတႄႉ ပဵၼ်ၸိူင်ႉၼႆၵေႃႈ ႁႂ်ႈတေႃႇတင်ႈလိူဝ်သဝ်း သဝ်းဝၼ်းၶမ်ႈၶိုၼ်းၶိင်ႇ မီးပုၼ်ႈၽွၼ်းၵၢၼ် မီးပုၼ်ႈၽွၼ်းၵၢၼ်ဢွင်ႇ။ သင်ဝႃႈၸိူဝ်းၼွင်ႉလႆႈမႃးႁၼ် ၽွင်းဢၼ်လၢတ်ႈလွႆတၢင်းၸၼ် ၶၢဝ်းသၢႆၽွင်းဝၼ်းၼၼ်ႉ ႁဝ်းထၢင်ႇသူၼွင်ႉတႅပ်းယိၼ်း ယၢၵ်ႈယိၼ်းၽၢၼ်ဢေႃႈ။ တူၺ်းလူး ၸိူဝ်းပိူၼ်ႈၶဝ်တီႈတႄႇဝႆႉၵၢၼ်ဝႆႉငၢၼ်း ဢၢင်ႈဢၢၼ်းၶႂ်ႈတဵၵ်းၼမ်းလွင်ႈ တွင်ႈသွၼ် လေႃႇတူၼ်မျၢတ်ႈၶမ်းၽြႃး။ ပဵၼ်တႄႉသဝ်းသေၼႂ်းပႃႇယႃႈ ယွမ်ငွမ်တဵၼ်ႇမျၢပ်ႈၶူဝ်လိူဝ် ၽွင်းမိူဝ်ႈသူၶိုၼ်ႈၵျွင်း ထပ်ႉလွင်ႈယဝ်ႉႁဝ်း တိူင်ႇသႃႇထုၸွမ်းမႃး။ ပႃးႁူဝ်ပဵၼ်ၸိူင်ႉႁိုဝ်ၵေႃႈ တိူင်ႇတႃႇမၼ်း ႁွတ်ႈဝၼ်းၼိုင်ႈမႃးတႄႉ တေလႆႈၶိုၼ်ႈပျေႃႇသဝ်း လွတ်ႈၵွၼ်းၶေႃၼႃႇ။ ယၢပ်ႇၼႃႇ ယၢပ်ႇၼႃႇ ၵႆႇၵေႃႈသီႇ ၶၢမ်ႇၵၼ်တႃႇႁဝ်းတႆး။ ယၢပ်ႇၼႃႇ ၵႆႇၵေႃႈသီႇ ၶၢမ်ႇၵၼ်တႃႇႁဝ်းတႆး ဝၢႆးၼႆႉတေလႆႈၶိုၼ်ႈသၢမ်ၼႂ်းၼႃႈၼၼ်ႉႁေႃႈ ဝၢႆးၼႆႉတေလႆႈၶိုၼ်ႈသၢမ်ၼႂ်းၼႃႈၼၼ်ႉႁေႃႈယူႇ။ ၵိုတ်းလိုတ်းလႄႈ ၵိုင်ႇလိုင်ႇ ပိူၼ်ႈတၵ်းၵိုင်ႇၵၼ်မႃး၊ ၵိုင်ႇလိုင်ႇလႄႈ ၵိုၵ်းငိုၵ်း ပိူၼ်ႈတိုၼ်းၵိုၵ်းၵၼ်ဝႆႉ။ ၵိုတ်းလိုတ်းၵဝ်ႈလဝ်ႈ ၸၢင်ႈမေႃၶဝ်ႈမေႃယႅၼ်း၊ ၵိုင်ႇလိုင်ႇၵၢင်ႇလၢင်ႇ ပူႇၵၢင်ႇၵေႃႈမၼ်ႈထဵင်၊ ၵိုတ်းလိုတ်းၵႃႈလၢတ်ႈ ၶၢႆဢမ်ႇၶၢတ်ႇ ပေႃႉဢမ်ႇတၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ်မၼေႃးၵၢမ်ႇ ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸွႆႈၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇထႅဝ်ငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မွင်းဝၼ်းႁဝ်း တေၶိုၼ်းထူပ်းၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉ ၼွင်ႉဢိူၺ်း။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ပိူဝ်ႈၵဝ်ႁွင်ႉယဝ်ႉ လူမ်းထွင်ႇၽတ်ႉပဝ်ႇဢဝ် မႆႈတၢင်းၼွင်ႉလႄႈ ဢၼ်ၵႃႈမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်လႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႉလဵဝ်ပီႈမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸႂ်ၼၢင်းၼွင်ႉဢိူၺ်း။ ႁၵ်ႉဢမ်ႇၸၢၼ်လႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇတေႁၼ်ၼႃႈ ဝၢႆးမုင်ႈတၢင်းလႂ် ႁၼ်ငဝ်းလမ်းမႆႈႁႅင်ႈဢွၼ်ႇၽၢၼ်ၸႂ်။ မွင်းဝၼ်းႁဝ်း တေၶိုၼ်းႁူပ်ႉၺႃးၵၼ် ဢမ်ႇႁၼ်ႁိုင်ၼၢၼ်းယဝ်ႉၼွင်ႉဢိူၺ်း။ ၶွပ်ႈပီႁွတ်ႈဝၼ်းယဝ်ႉ ၸွင်ႇသူၼွင်ႉတွင်း ၽွင်းထိုင်ၶၢဝ်းႁႅင်းယၢမ်းမိူဝ်ႈလဵဝ်။ ပိူဝ်ႈၵဝ်ႁွင်ႉယဝ်ႉ လူမ်းထွင်ႇပတ်ႉပဝ်ႇဢဝ် မႆႈတၢင်းၼွင်ႉလႄႈ ဢမ်ႇၵႃးမႆႈပႃးၼႂ်းၸႂ် ယူႇလႂ်ၵေႃႈၼေႃႈ ဢမ်ႇပဵၼ်သိူဝ်လႆႈ ႁႅၼ်းတူၺ်းၽူၺ်မႆႈႁႅင်ႈဢွၼ်ႇမွင်ၸႂ်။ ၸွမ်းႁိမ်းႁွမ်းတီႈႁဝ်းၵႆႉၸွမ်းၵၼ် ဢမ်ႇမိူၼ်မိူဝ်ႈၽွင်းၼွင်ႉမီးၸမ်ႉ ၵေႃႉလဵဝ်ပီႈမိူဝ်းႁွတ်ႈယဝ်ႉ ဢွၵ်ႇၸႂ်ဝူၼ်ႉၶိုၼ်း လိုမ်းႁၼ်ၸႂ်ၼၢင်းၼွင်ႉဢိူၺ်း။ ႁၵ်ႉဢမ်ႇၸၢၼ်လႄႈ မီးၼႂ်းတႃယူႇၵေႃႈ လႆႈတၢင်းမႆႈယဝ်ႉ ဢမ်ႇၵႃးလႆႈပႃးတၢင်းယၢပ်ႇၸႂ် ထၢင်ႇတေႁၼ်ၼႃႈ ဝၢႆးမုင်ႈတၢင်းလႂ် ႁၼ်ငဝ်းလမ်းမႆႈႁႅင်ႈဢွၼ်ႇၽၢၼ်ၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 ၵၢဝ်ႇ ၵဝ်ႈ သွင် သီႇ ၵဝ်ႈ ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမႅၼ်ႈယဝ်ႉၶႃႈ။ ၶၢဝ်ႇပေႃႇၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးၶႃႈဢေႃႈ။ ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႉတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸိုဝ်ႈၸမ်ႈ ပႆႇလႆႈၼဵၵ်းတိတ်းတၢမ်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈ ၼဵၵ်းတိတ်းတၢမ်းဝႆႉၶႃႈ။ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ။ ၵွပ်ႈပိူဝ်ႈဝႃႈ တႄႇဢဝ်ၼႆႉၵႂႃႇၼႃႈ ၵွပ်ႈပိူဝ်ႈၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ပီႈၼွင်ႉတႆး မီးၽူင်းၵေႃႉႁူၺ်ႇႁူၺ်ႇ ယူႇဝၢၼ်ႈလႂ်မိူင်းလႂ်သေတႃႉၼႆၵေႃႈ ၼင်ႇႁဝ်းၶႃႈတေလႆႈၸွႆႈၵၼ် ပိုၼ်ၽႄႈသိုပ်ႇသၢၼ် လွင်ႈၽိင်ႈထုင်း တၢင်းႁၢင်ႈလီ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဢမ်ႇဝႃႈႁဝ်းယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်ၵေႃႈယဝ်ႉ ၼင်ႇႁိုဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈဢဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေးဢယေးယႂ်ႇ ၶိူဝ်းတႆး ၸွမ်းၵႂႃႇ ၵူႈဝၢၼ်ႈၵူႈမိူင်းၶႃႈ။ ၸိူဝ်းၸမ်ႈပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႇငဝ်ႈၶၢဝ်ႇၼႃႇလီႇၵွင်ႈ မွင်ယၢမ်းမႃးၵေႃႈ ၼမ်ၵႂၢမ်းတႆးပၢၼ်ၵဝ်ႇ ၶွင်ၸၢႆးမူးလိင်ႇ ၸႃႇတိတၢင်းၵေႇသီႇ ႁိူၼ်းယေးပိူၼ်ႈၵေႃႈ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ လႆႈယိၼ်းသဵင်ၵွင်မွင်တႆးႁဝ်းၶႃႈ ၸွမ်းၵၼ်သေလႄႈ ၼမ်ၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၼမ်ၵႂၢမ်း ဢမတ ၽူႈတႅမ်ႈၽူႈႁွင်ႉ ၽူႈၶဵၼ်ၽူႈလူင်ႉလႅၼ်ႇ ၶွင်ၸိူဝ်ႉၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၸိုဝ်ႈၵႂၢမ်းဝႃႈ မိူဝ်ႈၼွင်ႉဢမ်ႇမီးၸမ် ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းၵိူတ်ႇပဵၼ်ၵူၼ်း မူၼ်ႈပဵၼ်ႁၢင်ႈ ပႅၵ်ႉသမ်ႉဝႃႈ လုၵ်ႈၵေႃႉပေႃႈၵေႃႉမႄႈ ၵေႃႉဝၢၼ်ႈၵေႃႉမိူင်းသေတႃႉၼႆၵေႃႈ ၸၢတ်ႈဢွၼ်လႄႈပၢၼ်ဢွၼ် လႆႈသူးတွင်းတိူင်း လႆႈယၢတ်ႇၼမ်ႉႁူမ်ႈတဝ်ႈ ၵိၼ်ၶဝ်ႈႁူမ်ႈမူႇ ယူႇႁိူၼ်းႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်းတေႃႇၵၼ် ပၢၼ်ပဵၼ်ၵူၼ်း လႆႈမႃးပဵၼ်ၽူဝ်ပဵၼ်မေးၵၼ် လႆႈပဵၼ်တၢင်းႁၵ်ႉတၢင်းပႅင်းတေႃႇၵၼ် ဢဝ်တၢင်းႁၵ်ႉတီႈမီးတၢင်းမဵတ်ႉတႃႇ ယူႇၼႂ်းၵႄႈၵၢင်တေႃႇၵၼ် မီးလွင်ႈဢယေးယႂ်ႇ လႆႈယၢၼ်ၵၼ် ပဵၼ်ဝၼ်းပဵၼ်ဝူင်ႈ ပဵၼ်လိူၼ်ပဵၼ်ပီသေတႃႉၼႆၵေႃႈ ပေႃးၵူၼ်းႁဝ်းမၼ်းႁၵ်ႉၵၼ်တႄႉ ပႅၵ်ႉသမ်ႉဝႃႈ ယူႇၵႆၵၼ်တၢၼ်ႇလႂ်ၵေႃႈ ပိူၼ်ႈတေမီးတၢင်းမဵတ်ႉတႃႇ ႁၵ်ႉပႅင်းတေႃႇၵၼ်ယူႇတႃႇသေႇ ၼၼ်ႉၶႃႈယဝ်ႉၼေႃႈ။ ယၢမ်းပိူၼ်ႈယူႇၸမ်ၵၼ် ပိူၼ်ႈၵေႃႈမဵတ်ႉတႃႇဢီးလူတေႃႇၵၼ် လႆႈၵိၼ်ၶဝ်ႈႁူမ်ႈၽိူၼ် လႆႈတူၺ်းလိူၼ်ႁူမ်ႈႁူၺ်ႇ လႆႈဝူၺ်ႇမဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင် ၼႂ်းၽွင်းယၢမ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၽၢႆႇၼိုင်ႈဢူၼ်ႈဢွၼ်ႇ ၽၢႆႇၼိုင်ႈၵေႃႈပဵၼ်ဢဵၼ်ႁႅင်း သေႃႉသူၼ်းတိုၵ်းသူၼ်းၸႂ် ပၼ်ဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ တေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸမ်ႉမီးၽိင်ႈထုင်းတၢင်းႁၢင်ႈလီ ဢမ်ႇမီးတၢင်းယဵၼ်ငႄႈ ဢမ်ႇႁူႉၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ဢၼ်လႂ်လီၵျႃႉ ဢၼ်လႂ်ပဵၼ်ၵုသူဝ်ႇဢၵုသူဝ်ႇ ဢမ်ႇပွင်ႇၸႅင်ႈလႅင်းယဝ်ႉတႄႉ ဢလူဝ်ႇလူဝ်ႇလူဝ်ႇ မိူဝ်ႈပိူၼ်ႈႁၢင်ႈလီတႄႉ ၶႂ်ႈလႆႈပိူၼ်ႈထူၼ်ႈဢႃႈ။ ပေႃးပိူၼ်ႈယုပ်ႈယွမ်းမႃး ႁၢင်ႈၽၢင်တၢင်းႁၢင်ႈလီ ယုပ်ႈယွမ်းၵႂႃႇ မိူဝ်ႈပိူၼ်ႈမၢၵ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢလူဝ်ႇလူဝ်ႇလူဝ်ႇ ၵဵဝ်ႇပိူၼ်ႈထူၼ်ႈ ၸွမ်းၸႂ်ၵူႈသမ်ႇၵူႈလွင်ႈ။ ပေႃးပိူၼ်ႈတူၵ်းယၢပ်ႇတူၵ်းၵိၼ်းမႃးယဝ်ႉၵေႃႈ ပၢႆပႅတ်ႈပိူၼ်ႈ ထိုမ်ပႅတ်ႈပိူၼ်ႈ ပေႉၵိၼ်ပိူၼ်ႈ ၼၼ်ႉလူး ပၢၼ်ပဵၼ်ၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် ပူႇႁဝ်းၼၢႆးႁဝ်း ထိုင်လႆႈႁၼ်တၢင်းဢယေးယႂ်ႇဝႃႈ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢမ်ႇဝႃႈၵုင်ႇၽြႃးတြႃးသင်ႇၶႃႇ တႃႇႁဝ်းတေလႆႈမီးႁိရိဢေႃးတပ်ႉပ လီဢၢႆတေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိုၵ်းတၢင်းလိူင်ႇ ပၢၼ်ပဵၼ်ၵူၼ်း ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၽူဝ်လႄႈမေး မေးလႄႈၽူဝ် ယိင်းလႄႈၸၢႆး ၸၢႆးလႄႈယိင်း ၼင်ႇႁိုဝ်တေလႆႈမီးတၢင်းလႄႇပၢင်ပွႆး တေမီးတၢင်းမူၼ်ႈတၢင်းပျေႃႇ တေပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးၵေႃႉမႃးသိုပ်ႇသၢႆ သၢႆၸႂ်ၸိူဝ်ႉၶိူဝ်းဢသၢၵ်ႈ ၶွင်ၽႃႇသႃႇသႃႇသၼႃႇၽိင်ႈထုင်း ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်း ပူႇႁဝ်းၼၢႆးႁဝ်း ထိုင်ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ဢဝ်ၵိုၵ်းဝႆႉၸွမ်းသႃႇသၼႃႇ ပၢႆဢမ်ႇပေႃး လွင်ႈတၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ မၼ်းၵေႃႈၵဵဝ်ႇလူၺ်ႈလွင်ႈယႃႇၸီႇ ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ၶိူဝ်းတႆးႁဝ်း လႆႈၼပ်ႉယမ်လိူၼ်မႂ်ႇလိူၼ်လွင်ႈ လႆႈၼပ်ႉယမ်ဢဝ်ဢႃႇၼႃႇဢဵၼ်ႁႅင်းၶွင်လိူၼ်ၶွင်လၢဝ် တီႈယူႇၼိူဝ်ၵၢင်ႁၢဝ်လႄႈ ဢႃႇၼႃႇၼမ်ႉတွၼ်းၶွင်လႅတ်ႇ ပေႃးၸိူင်ႉၼင်ႇၼၼ် တေႁဵတ်းႁႅၵ်ႈလွင်ႈလႂ်ၵေႃႈယဝ်ႉ ၵေႃႇတင်ႈပုၵ်းတင်ႈလွင်ႈလႂ်ၵေႃႈယဝ်ႉ ဢၢင်ႈဢၢၼ်းဢဵၼ်ဢၢၼ်းယိူင်းမၢႆ ဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၶိူဝ်းတႆးႁဝ်းၶႃႈ ထိုင်လႄႈၵၼ်ၼပ်ႉသွၼ်တွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တၵ်းတေလႆႈမီးဝၼ်းလီ တၵ်းတေလႆႈမီးဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈ တၵ်းတေလႆႈမီးဝၼ်းမၢၼ် တေလူင်းၼႃႈၵၢၼ် တေႁႅၵ်ႈၼႃႈၵၢၼ် လူင်းၼႃႈၵၢၼ်မႂ်ႇ ဢယေးယႂ်ႇၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်း ထီႉ 22 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ လိူၼ် 5 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ ပၢႆဢမ်ႇပေႃးလိူၼ် 5 ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်း တေလႆႈလပ်းၵူပ်ႉ တေလႆႈလပ်းသုတ်းသဵင်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် ထီႉ 26 ၼႂ်းလိူၼ် 5 လွင်ႈ 14 ၶမ်ႈ တေပဵၼ်လိူၼ် 5 လပ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵိူတ်ႇပီမႃႉၶမ်း ဝၼ်းမႃႉၶမ်း ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ဢူၼ်ႈပိူဝ်ႉ ပေႃးထိုင်ၽွင်းယၢမ်းလိူၼ်လပ်းမႃး ႁႂ်ႈႁဝ်းၶႃႈလႆႈမီးတၢင်းၵျူဝ်ႇၸႃႇ လွႆၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈၵၼ် ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း လႆႈပဵၼ်ၽူႈဢၼ်ႁူဝ်ထူဝ်းတၢင်း ၽူႈဢၼ်ႁူဝ်ထူဝ်းၼႃႈႁိူၼ်းတႃယေး ၼင်ႇႁိုဝ်တေဢမ်ႇလႆႈလူႉသုမ်း တေဢမ်ႇလႆႈတူၵ်းတၢင်းလူႉသုမ်း ၽူဝ်မေးတေဢမ်ႇလႆႈတႅၵ်ႇယၢႆႈ တေဢမ်ႇလႆႈပၢႆႈပႅတ်ႈၵၼ်။ ၶိူဝ်းတႆးႁဝ်းလိူၼ်လပ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇႁဵတ်းႁႅၵ်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆၵျူဝ်ႇဢၼ်ၵျူဝ်ႇပိူဝ်ႉပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းလိူၼ် 5 လပ်း ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ပၢႆဢမ်ႇပေႃး လိူၼ် 5 လပ်းပီၼႆႉ ဢလူဝ်းလူဝ်း ၵႂႃႇၺႃးသႂ်ႇဝၼ်းပႅတ်ႈထႅင်ႈၼေႃႈ။ ဢၼ်လႂ်တီႈဢမ်ႇလီ ၵူႈသမ်ႇၵူႈလွင်ႈ ဢဝ်ပႅတ်ႈ ဢဝ်ထိုမ်ႈပႅတ်ႈ တင်းမူတ်းတင်းသဵင်ႈ ၼင်ႇႁိုဝ်ႁဝ်းၶႃႈ တေလႆႈယူႇလီမၢၵ်ႈမီးၵႂႃႇၼႃႈ။ ၵူၺ်းၼႃႇဝႃႈ တီႈၼွင်တႃႉမႆႈၸႂ်ၸွမ်းၼႃႈၼၼ်ႉၵေႃႈ တီႈပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၵေႃႈ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉဝႃႈပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ်။ ပေႃးပဵၼ်လုၵ်ႈဝၼ်းၵေႃႈ လုၵ်ႈဝၼ်းၵျႃႇသပတေး ဝၼ်းၽတ်း၊ ယဝ်ႉၵေႃႈ ၵူၼ်းဢင်းၵႃးလႄႈၸၼေႇ ဢင်းၵႃးလႄႈၸၼေႇ သဝ်လႄႈၵၢၼ်း ၵၢၼ်းလႄႈသဝ် ဢၼ်ၼႆႉၵေႃႈ ယႃႇပေလႆႈထၢင်ႇလဵၵ်ႉ ၼႂ်းပၢၼ်ပဵၼ်ၵူၼ်း ၵႆႉလႆႈႁူပ်ႉထူပ်းၽေး ၵႆႉလႆႈတူၵ်းတၢင်းလူႉသုမ်း ၸွမ်းတႆးၵေႃႉတႆးသေႇ မိတ်ႈသူၺ်ႇပီႈၼွင်ႉ မႃးၸူဝ်းဢဝ်ႁဝ်းၵႂႃႇလႄႇတီႈၼၼ်ႈတီႈၼႆႈ မႃးၸူဝ်းဢဝ်ႁဝ်းပွင်ဢလၢင်းဢၼ်ၼၼ်ႉဢၼ်ၼႆႉ ၵမ်းလိုၼ်းသုတ်းလႆႈတူၵ်းတၢင်းလူႉသုမ်း ၼၼ်ႉၵေႃႈ ယႃႇပေလႆႈထၢင်ႇလဵၵ်ႉၶႃႈ။ ဢင်းၵႃးလႄႈၸၼေႇ ဝၼ်းသဝ်လႄႈဝၼ်းၵၢၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် ၼႂ်းဝၼ်းဢင်းၵႃး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ ပၢႆဢမ်ႇပေႃးမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇတီႈၽႆး ဢမ်ႇလီတေၸႃႉ ႁဵတ်းမေးယႃႉၶႂၢၵ်ႈသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီတေၸႃႉ တေၼႃႈႁိူၼ်းတႃယေးပႃး။ လိူၼ် 5 ၶိူဝ်းတႆး ပိူၼ်ႈလႄႇၵၼ်ယူႇယဝ်ႉ။ ၽႂ်တေၺႃးလိူၼ် 5 ၵႆႉလႆႈႁႆႈငႃႈငႃႈ ပၢႆဢမ်ႇပေႃးပဵၼ်လိူၼ်ၵိၵ်ႈၶႃႈ တေၼႃႈႁိူၼ်း တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးယဝ်ႉ။ မေးယူႇမိူင်းၽၢင် ၽူဝ်ယူႇၵဵင်းမႆႇ၊ ၽူဝ်ယူႇၵဵင်းမႆႇ မေးယူႇမိူင်းၵွၵ်ႇ ၵုင်းထဵပ်ႈ။ ႁဵတ်းၵႂႃႇႁဵတ်းမႃး လႆႈတႅၵ်ႇယၢႆႈတေႃႇၵၼ် ႁဵတ်းၶီႈတွၵ်ႇၶီႈတမ်တေႃႇၵၼ် ၵမ်းလိုၼ်းသုတ်းမႃး လႆႈတႅၵ်ႇလႆႈယၢႆႈတေႃႇၵၼ်။ ၶိူဝ်းတႆးႁဝ်း ထိုင်လႄႇၵၼ် ၼႂ်းလိူၼ်ၵိၵ်ႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးလိူၼ် 5 သမ်ႉၶႅၼ်းၼႃႇ တေပၼ်တၢင်းလဵတ်ႈတၢင်းမႆႈတေႃႇၵၼ် မၼ်းပဵၼ်ပုၼ်ႈၽွၼ်းလီ လွင်ႈတေၼႃႈႁိူၼ်းတႃယေး။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ၽီၵိၼ်မႃပႃး။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈ။ ၵူၺ်းၼႃႇဝႃႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၵွပ်ႈပိူဝ်ႈၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်ႈတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွမ်းယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် လွင်ႈၼႆႉလႆႈယူႇၶႃႈ။ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ လွင်ႈသိုဝ်ႉၶၢႆယႃႉထူမ်ဝဵၵ်ႈၸွမ်းၼႃးလိၼ်ၶႃႈ။ လွင်ႈၽုၵ်ႇသွမ်ႈၶႃႈလူး မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႈ တႆႈလၢတ်ႈထႅင်ႈ 16 လႅမ်ႈ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵႃႇ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈၼႆႉ သၢႆၶူၼ်ႁူဝ် လႆႈၶႃႈ မိူဝ်ႈၼႆႉၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈႁဝ်းၶႃႈ တေၽႂ်ၸပ်းတဵၼ်းတႆႈ ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းၽွင်းယၢမ်း လိူၼ်ႁႃႈလွင်ႈ တေမီးဝၼ်းပွၵ်ႉတဝ်ႈႁူး ဝၼ်းပုတ်ႉ တီႈ 23 လိူၼ်ႁႃႈလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 လိူၼ်ႁႃႈလွင်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်း ဝၼ်းၽိတ်ႉ ၸိူင်ႉၼင်ႇႁိုဝ်ၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေတႆႈပႅတ်ႈလွႆး ၵဵဝ်ႇဢုၼ်ႇၵဵဝ်ႇပိူဝ်ႇပႅတ်ႈၵၼ် ၶေႃႈဢုၼ်ႇၶေႃႈပိူဝ်ႇၵၼ် ၵဵဝ်ႇပီၵဵဝ်ႇလိူၼ်ၵဵဝ်ႇဝၼ်းၵေႃႈယဝ်ႉ ၶေႃႈပီၶေႃႈလိူၼ်ၶေႃႈဝၼ်းၵေႃႈယဝ်ႉ ၼင်ႇႁိုဝ်ႁဝ်းၶႃႈတေမဝ်မၢင် ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းဢမ်ႇလႆႈတုၵ်ႉ ဢမ်ႇလႆႈယွၼ်းၽႂ်လႂ် ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း ႁဝ်းၶတ်းၸႂ်တႃႇတီႈတေႁႃလဵင်ႉတွင်ႉ ၶတ်းၸႂ်တႃႇတီႈတေႁႃလဵင်ႉ ပေႃႈမႄႈၵေႃႈယဝ်ႉ လုၵ်ႈမေးၵေႃႈယဝ်ႉ ၼႃႈႁိူၼ်းတႃယေးၵေႃႈယဝ်ႉ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈ လိူၼ်လပ်းၶိူဝ်းတႆး ထိုင်လႄႇၵၼ် ၶတ်းသီသုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇႁိုဝ်တေမူတ်းတေသႂ် ၸႂ်ပေႃးမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်ပၼ်ယဝ်ႉ ဝူၼ်ႉလႆႈ ႁဵတ်းလႆႈ ႁဵတ်းလႆႈ မူၼ်ႈလႆႈ ပျေႃႇလႆႈ ၸၢမ်ႇလႆႈ ၼႂ်းပၢၼ်ပဵၼ်ၵူၼ်း။ ယႃႇပေလိုမ်းၼေႃႈ ဝၼ်းၸၼေႇ ဝၼ်းသဝ် တီႈ 26 ဝၼ်းၼၼ်ႉ တႆႈပႅတ်ႈဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ယဝ်ႉၵေႃႈ တႃႇတီႈတေတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 27 လိူၼ်ႁူၵ်းမႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ဝၼ်းတီႈတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် ပွင်လွၵ်ႇၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ပေႃးပဵၼ်တီႈၵျွင်း ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်း မႄႈဝၢင်းၼႆႉၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႈ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပေႃးထိုင်ၽွင်းယၢမ်းလိူၼ်လွင်ႈမႃး ၶိူဝ်းတႆးႁဝ်းၶႃႈ ထိုင်လႆႈမီးတၢင်းၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရသေႇတၼႆၵေႃႈ ၸိူဝ်းၸႃႉၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉ မီးတၢင်းသုၵ်ႉသၵ်ႉ မီးတၢင်းယၢပ်ႇၵိၼ်း မီးတၢင်းယၢပ်ႇၽိုတ်ႇ ႁဵတ်းလီဢမ်ႇလႆႈလီ လၢတ်ႈလီဢမ်ႇလႆႈလီ မီးတၢင်းသုၵ်ႉသၢၵ်ႉလွင်ႈငိုၼ်းၶမ်း မီးတၢင်းသုၵ်ႉသၢၵ်ႉလွင်ႈလုၵ်ႈလၢင်းလုၵ်ႈလၢၼ် မီးတၢင်းသုၵ်ႉသၢၵ်ႉလွင်ႈၼႃႈၵၢၼ် လွင်ႈတၢင်းယူႇလီတူဝ်ၸဝ်ႈၵဝ်ႇ မီးတၢင်းသုၵ်ႉသၢၵ်ႉလွင်ႈငိုၼ်းၶမ်း ႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ မီးတၢင်းၸိုၼ်ႈသၢမ်ႇ မီးတၢင်းသႃႇယႃႇသိူဝ်းၸႂ် ႁဵတ်းၵၢၼ်တီႈလႂ် ယူႇမိူင်းလႂ် ၸွမ်းၽႃႇသႃႇလႂ် ဢမ်ႇလႆႈႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵႃႈဢမ်ႇမီးႁေလမ်ႇ ၶမ်းဢမ်ႇမီးႁေၵျၢပ်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၵုသူဝ်ႇဢပျတ်ႈ မႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း ၶိူဝ်းတႆးႁဝ်း လိူၼ်လပ်းမႃး ပိူၼ်ႈထိုင်လႄႇၵၼ် လွႆပႅတ်ႈ သုၵ်ႈပႅတ်ႈ သီပႅတ်ႈ ထူၺ်ႈပႅတ်ႈ ထွၼ်ပႅတ်ႈ မွင်ၵေႃႉ ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ ပိူၼ်ႈႁဵတ်းဢၸုၼ်းသႂ်ႇႁဝ်း ၵၢမ်ႇႁဝ်းဢူၼ်ႈပိူဝ်ႉ ႁဵတ်းႁႂ်ႈဢၸုၼ်းၼၼ်ႉ မႃးတိူဝ်ႉသႂ်ႇႁဝ်း ႁဵတ်းႁႂ်ႈၸႂ်ႁဝ်း ၸႂ်သၼ်ႇၸႂ်ဝႆ ႁဵတ်းႁႂ်ႈၸႂ်ႁဝ်းဢမ်ႇၼိမ် ႁဵတ်းႁႂ်ႈၸႂ်ႁဝ်းၼႆႉ ၵႂၢင်ႈၵႂၢင်ႈၵႂႃႇၵႂႃႇ မွင်ပွၵ်ႈႁဝ်းၺႃးသႂ်ႇဢၸုၼ်းပိူၼ်ႈ မွင်ပွၵ်ႈဝၼ်းသိၼ်ဝၼ်းၽြႃး ၸိူဝ်းၸႃႉပိူၼ်ႈပဵၼ်သၢႆထႅင်ႈသၢႆၼိုင်ႈ တီႈဢဵၼ်းဢၢၼ်း တီႈတေႁဵတ်းႁၢင်ႈၵၼ် ႁႂ်ႈတူၵ်းတၢင်းလူႉသုမ်း ႁႂ်ႈတူၵ်းတၢင်းတႅၵ်ႇယႅၵ်ႈတႅၵ်ႇၽႄတေႃႇၵၼ် ႁဝ်းၵႂႃႇၽႃႇသႂ်ႇ ဢတၢတ်ႈပိူၼ်ႈ ႁဝ်းၵႂႃႇၽႃႇၺႃးသႂ်ႇ တီႈဢမ်ႇပဵၼ်မင်ႇၵလႃႇ တေႃႇတေႇဝတႃႇ သြႃႇသမႃး တီႈပိူၼ်ႈလူလွမ်လုမ်းလႃးတူဝ်ႁဝ်းယဝ်ႉ မၼ်းႁဵတ်းႁႂ်ႈႁဝ်းမႃးတီႈႁိူၼ်း ယူႇဢမ်ႇလီၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆး ပိူၼ်ႈထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းယူႇၼႂ်းတၢင်းတီႈလပ်းသိင်ႇၽိတ်း ၼႂ်းပၢၼ်ပဵၼ်ၵူၼ်း လၢတ်ႈလီဢမ်ႇလႆႈလီ ႁဵတ်းလီဢမ်ႇလႆႈလီ ဝူၼ်ႉလႆႈႁဵတ်းဢမ်ႇလႆႈ ႁဵတ်းလႆႈဢမ်ႇမီးဢမျၢတ်ႈၼမ်ႉတွၼ်း ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် လိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းလမ်းပၢင်းၶႃႈ။ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈ တီႈလဵဝ်ၶႃႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမေႇထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈဢေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူႈၵၢႆလႆႈ တႃႇတီႈတေလႆႈတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းၸၼေႇ ဝၼ်းသဝ် ထီႉ 26 လိူၼ် 5 လပ်း ပုၵ်ႈၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တီႈဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူႈၵၢႆလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ ဝူတ်ႈၵၢမ်ႇၵဝ်ႇ ဝူတ်ႈတွပ်ႇဝူတ်ႈတႅၼ်းယူႇၼေႃႈ။ ဢမ်ႇဝႃႈပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ မိူဝ်ႈၵေႃႉလဵၵ်ႉၼႆႉ ၸႃႉၸိူဝ်းၼႆႉ လႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ႁဵတ်းႁႂ်ႈမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်းမဝ်းၵႃး ႁူပ်ႉထူပ်းၺႃးၽႅဝ်ဝႃႈ 3 ဝၼ်းလီ 4 ဝၼ်းၵေႃႈၶႆႈ မွင်ပွၵ်ႈၵေႃႈၶႆႈႁႆႈ မွင်ၵေႃႉၵေႃႈၶႆႈၶူဝ် မွင်ၵေႃႉၵေႃႈမီးလွင်ႈလီၵူဝ်ၶဝ်ႈမႃးသေလႄႈ ႁဵတ်းႁႂ်ႈပဵၼ်ၵူၼ်းၶီႈယၢၼ်ႇၶီႈၵူဝ် ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ။ ၵႂႃႇႁႃႁူင်းယႃတီႈလႂ် သြႃႇဝုၼ်ႇလီတၢၼ်ႇလႂ် ယႃႈလီတၢၼ်ႇလႂ် ၶိူင်ႈၸၢၵ်ႈၸႅတ်ႈၸေး ယေႃးၵႃႇတၢင်းပဵၼ် ပၢၼ်ပဵၼ်ၵူၼ်းလီတၢၼ်ႇလႂ်သေတၢၼ်ႇၼႆၵေႃႈ ၸႅတ်ႈၸေးႁႃဢမ်ႇၺႃးလႆႈ။ မၼ်းၶီမၼ်းမႆႈ ယူႇတီႈႁိူၼ်း ၵိၼ်ဝၢၼ်ၼွၼ်းလပ်း ပေႃးၵႂႃႇတီႈႁူင်းယႃ ပိူၼ်ႈၵေႃႈဝႃႈဢမ်ႇပဵၼ်သင် ယႃႈၼႆႉ လႆမႃးယဝ်ႉ လႆမႃးထႅင်ႈ။ ၵူၺ်းၼႃႇဝႃႈ တၢင်းတုၵ်ႉၶယၢပ်ႇၵိၼ်း တၢင်းၼွၵ်ႈၵေႃႈဢမ်ႇႁႅင်ႈ တၢင်းၼႂ်းၵေႃႈဢမ်ႇႁိူတ်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈႁွင်ႉဝႃႈ ၵူၼ်းၵေႃႉၼၼ်ႉ ၽူႈၼၼ်ႉ ၸဝ်ႈၼၼ်ႉ ပႃႈၼၼ်ႉ ၵေႃႉၼၼ်ႉ ပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ မွင်ၵေႃႉဢမ်ႇႁူႉတေတိုင်ႈပၢင်ႇၽႂ် ၸွင်ႇႁၼ်ၶႃႈ မိူဝ်ႈလဵဝ် ၵၼ်တေႃႇတေႃႇၶႃႈၼႃႈ။ မၢင်ၵေႃႉၵေႃႈ ၵႂႃႇႁႅမ်တူဝ်ၸဝ်ႈၵဝ်ႇတၢႆ၊ မၢင်ၵေႃႉၵေႃႈ ၵႂႃႇမတ်ႉၶေႃးတၢႆ။ ပဵၼ်ၼင်ႇၼႆ ၵွပ်ႈဢီႈသင်လႃႇ၊ ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇတင်းသဵင်ႈ ဢမ်ႇပိုတ်ႇၽုၺ်ႇမၢၵ်ႇႁူဝ်ၸႂ် တၢင်းပိင်ႇၺႃႇၺၢၼ်ႇတူဝ်ၸဝ်ႈၵဝ်ႇ၊ ဢမ်ႇပိုတ်ႇၽုၺ်ႇႁႃၽြႃးတြႃးသင်ႇၶႃႇ၊ ဢမ်ႇပိုတ်ႇၽုၺ်ႇမၢၵ်ႇႁူဝ်ၸႂ် ႁႃတိူင်ႇပၢင်ႇတေႃႇသြႃႇသမႃး ႁဵတ်းၵႂႃႇႁဵတ်းမႃး မၢင်ၵေႃႉ တၢႆပႅတ်ႈလုၵ်ႈလၢင်းလုၵ်ႈလၢၼ် တၢႆပႅတ်ႈလုၵ်ႈပႅတ်ႈမေး ဢဝ်တၢင်းတုၵ်ႉၶဝႆႉပၼ်လုၵ်ႈပၼ်မေးထႅင်ႈ။ ၸိူင်ႉၼင်ႇၼၼ် မၼ်းၶႂ်ႈပဵၼ်ၶႃႈ တီႈလေႃႇမူၼ်ႈတူၼ်ႈၸႂ်ပၼ်လႄႈ သေႃႇသူၼ်းပၼ်ပီႈၼွင်ႉတႆး။ ပႅၵ်ႉသမ်ႉဝႃႈ မိူဝ်ႈၼႆႉ ပႆႇမီးငိုၼ်းႁေပျႃးသေတႃႉၼႆၵေႃႈ ပေႃးႁဝ်းမီးတၢင်းၵျိူဝ်းၸႃး ဢမ်ႇႁဵတ်းလွင်ႈတီႈမၼ်းပဵၼ်ဢၵုသူဝ်ႇ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ၼင်ႇႁိုဝ်မၼ်းတေၸႅတ်ႈၸၢင်ႈ ႁဝ်းၵေႃႈႁဵတ်းၸွမ်းသိုပ်ႇပိုၼ်းၽြႃးတြႃးသင်ႇၶႃႇ ၵုင်ႇပေႃႈၵုင်ႇမႄႈၵုင်ႇသြႃႇသမႃး တီႈႁဝ်းတေယူႇၵႂႃႇၵိၼ်ၵႂႃႇ မၼ်းပဵၼ်ပုၼ်ႈၽွၼ်းလီၼႃႇ။ ႁဝ်းတေလႆႈႁူႉၸၵ်းၵႅတ်ႇလႅၼ် ၵိလေႇသႃႇ တၼ်ႇႁႃႇ လေႃးၽ တေႃးသ ၶွင်ပၢၼ်ပဵၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉၶႃႈ ၸူမ်းၼႃႇ လႆႈပုၵ်ႈၸွမ်ၵႆဢေႃႈ ပေႃႈၸေးလေး ပိူၼ်ႈၵႂႃႇပုၵ်ႈၸေႃႇတီႈ တၢင်းတူၵ်းၵၢတ်ႇမႄႈမႃးလႆး တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပၢႆပေႃး ယွၼ်းၵႂၢမ်းပုၵ်ႈ ပေႃႈၸေးလေး ၼမ်ႉၵႂၢမ်းၶုၼ်သႃႇဢွင်ႇၶႃႈ လႆႈယူႇၶႃႈ။ ၶၢဝ်းမႆႈၼင်ႇၼႆၵေႃႈ ဝူင်ႈၼႆႉမၼ်းမႆႈၼႃႇ ထွမ်ႇယိၼ်းၸွမ်းၵၼ် ၼွင်ႉမီးယူႇလႂ်ၶႃႈ ၼမ်ႉၵႂၢမ်းၸၢႆးၶုၼ်သႃႇဢွင်ႇ။ ၵူၺ်းၼႃႇဝႃႈ ဝူင်ႈတၢင်းၼႃႈ ၽူၼ်ၽူၼ်လူမ်းလူမ်း တေမႃးထႅင်ႈယဝ်ႉၼႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ လူလွမ်လုမ်းလႃးၵၼ်ႁႂ်ႈလီလီၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ထိုင်ၶၢဝ်းမႆႈယဝ်ႉ ၼွင်ႉမီးယူႇလႂ် ၶေႃႈၼိုင်ႈၸၢင်ႈသိူဝ်း မိူဝ်းၼၢင်းပၢႆႈၵႂႃႇၵႆ ၼႂ်းၵၢင်ၸႂ် ၶႂ်ႈထူပ်းၼွင်ႉယူႇယဝ်ႉ ယဵၼ်ယၢပ်ႇၼႃႇ ပၼ်ၸႂ်ပီႈမႂ်ႇၸႂ်။ ၶဝ်ၵေႃႈမႆႈႁႅင်းႁဵဝ်ႇသေႁူဝ်တူၵ်းၼႆႉ တူၺ်းလိုဝ်းၼေႃႈ တွင်းလေႃးႁွင်ႇသႅၼ်ႁႆႈ ပေႃးၶဝ်မႆႈႁွတ်ႈမႃးယၢမ်းၸိူင်ႉၼႆ တူၼ်လမ်ႁဵဝ်ႇလႄႈ တွင်းလေႃးယၢမ်းႁဵဝ်ႇ သၢႆၵေႃႈမိူၼ်မႂ်း ၵႅမ်သင်တိုၵ်းၶေႃးၶူမ်ႈ ၵႂၢမ်းဢၼ်ၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈဝၼ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸၢႆးမွင်းၼွင်ႉပၢၼ်ပေႃးၽႄႈၸပ်းယွၼ်း ၶွင်ၵႂၢမ်းမွၵ်ႇထၢင်ႇၼွင်ႉယိၼ်းၼႂ်းယၢမ်းလဵဝ် ပေႃးႁၵ်ႉပီႈဢိူၺ်း ပွင်ႇၸႂ်သေၵမ်းၼႃႈ။ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းဢွၼ်ႇသေဝၢၼ် ပီႈတိုၵ်ႉငႄႈ ပၢၼ်ဢွၼ်ႇဢိူၺ်း ႁဵတ်းသင်ၼၼ်ႉ ၵၢင်ၸႂ်ၸၢႆးၼႆႉ လႆႈမႆႈၸွမ်းႁႃ ၶႅမ်ႉတႃလိူတ်ႈမႆႈ ယဵၼ်တွမ်လႆႈ ၵၼ်လႆႈယႂ်ႇလူင် တူဝ်ယဝ်ႉၼမ်ႉတႃ။ ႁဝ်းၵေႃႈမႆႈႁႅင်းႁဵဝ်ႇသေႁူဝ်တူၵ်းၼႆႉ တူၺ်းလိုဝ်းၼေႃႈ တွင်းလေႃးႁွင်ႇသႅၼ်ႁႆႈ ပေႃးၶဝ်မႆႈႁွတ်ႈမႃးယၢမ်းၸိူင်ႉၼႆ တူၼ်လမ်ႁဵဝ်ႇလႄႈ တွင်းလေႃးယၢမ်းလဵဝ် ၸၢႆးၵေႃႈမိူၼ်မႂ်း ၵႅမ်သင်တိုၵ်းၶေႃးၶူမ်ႈ ၵႂၢမ်းဢၼ်ၸိူဝ်းၼွင်ႉမွၵ်ႇလၢတ်ႈ မိူၼ်မိူဝ်ႈယၢမ်းၼၼ်ႉ ယၢမ်းၼႆႉတႄႉ ၼွင်ႉလိုမ်းယဝ်ႉႁိုဝ်ၼေႃႈ။ ၸၢႆးမွင်းၼွင်ႉပၢၼ်ပေႃးၽႄႈၸပ်းယွင်ႈ ၶွင်ၵႂၢမ်းမွၵ်ႇသင်ၼွင်ႉယိၼ်းၼႂ်းယၢမ်းလဵဝ် ၵေႃႈႁၵ်ႉပီႈဢိူၺ်း ပွင်ႇၸႂ် ၵမ်းၼႃႈ သင်ဝူၼ်ႉႁၼ်မိူဝ်ႈဢၼ်လႆႈႁၵ်ႉၵၼ် ၵႂၢမ်းဝၢၼ်သဵင်ဝၢၼ် တီႈတိုၵ်ႉငိၼ်း ပၢၼ်ဢွၼ်ႇဢိူၺ်း ႁဵတ်းသင်ၼၼ်ႉၼၼ်ႉ ၵၢင်ၸႂ်ၸၢႆးၼႆႉ လႆႈမႆႈၸွမ်းႁႃ ၼမ်ႉတႃလိူတ်ႈမႆႈ ယဵၼ်ပွၼ်ႈလႆႈ ၵၼ်လႆႈယွႆႈလူင်း ၵွင်ႈတူၵ်းယဝ်ႉၼမ်ႉတႃ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ ဢမ်ႇဝႃႈၵတ်း ဢမ်ႇဝႃႈမႆႈ ဢမ်ႇဝႃႈလႆႈၶဝ်ႈၶၢဝ်းႁိုဝ်ၶၢဝ်းၽူၼ်သေတႃႉၼႆၵေႃႈ ၵူၼ်းႁဝ်းပေႃးမီးတၢင်းမဵတ်ႉတႃႇတေႃႇၵၼ် ႁၵ်ႉၵၼ်တႄႉ ပႅင်းၵၼ်တႄႉ ဢမ်ႇဝႃႈယူႇတၢင်းလႂ်ၵေႃႈယဝ်ႉ ပိူၼ်ႈဢမ်ႇသဵမ်ႈၼႄ ဢမ်ႇမီးတႃႇဝုၼ်ႇပုၼ်ႈၽွၼ်း တီႈတေမီးလွင်ႈသိူင်ႇသိမ်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ်ႇ မိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႇ မိူင်းထႃး ပၢင်ၵမ်ၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈ ၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်တႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈၼေႃႈ။ ပီႈၼွင်ႉတၢင်းမူင်းပွၵ်ႉ သၼ်ယွမ်သၢမ်ပူ မိူဝ်းတီႈသၼ်ယွမ်သၢမ်ပူၶႃႈ တီႈႁိူၼ်းမႄႈထဝ်ႈသႅင်ဢေႃႈ ပုၵ်ႈၸေႃႇတီႈၼၼ်ႈ။ ဝဵင်းႁႅင် ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးလဝၼ်း သႅင်ႇဢဵင်ႇၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇဝၼ်းၵၢၼ်း တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႇတိုၵ်းပႅၵ်ႇဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁၢင်ႈၶိူင်ႈၼုင်ႈၶူဝ်းလဵင်း သီလူတ်ႉလႃးၵႃးၶီႇ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင် ၼင်ႇႁိုဝ်ဢၼႃႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီလမ် ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်တွင်ႉ တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ၸႂ်ႉ သီၵမ်ႇထဝ်ႈ သီၶမ်း ပိူၵ်ႇမၢၵ်ႇၸွၵ်ႇ ၼမ်ႉထၢၼ်ႇ ၼမ်ႉသၵျႃး ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ်ႉ သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ်းၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆး သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပႃႇၵေႃႉလမ် ပႃႇၵေႃႉတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတၢၼ်ႇၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇမိူဝ်ႈၽုၵ်ႈ ၵႂႃႇႁဵတ်းၵၢၼ် ၵႂႃႇၵပ်းသိုပ်ႇလွင်ႈၼႃႈၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ၶိူဝ်းတႆးႁဝ်း ပေႃးၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီပိူၵ်ႇမၢၵ်ႇၸွၵ်း သီၶွင် သီၶမ်း ပိူၼ်ႈတေလႄႇၵၼ်ၼုင်ႈသီ သမ်ႉထဝ်ႈသမ်ႉၼုမ်ႇ မုၼ်ထဝ်ႈမုၼ်ၼုမ်ႇဝႃႈ ၸႃႉၸိူဝ်းၼႆႉ ယဝ်ႉၵေႃႈ သီၶၢဝ်ဝႃႈ သီလႅင်ဝႃႈ ၸႃႉၸိူဝ်းၼႆႉသေလႄႈ ပိူၼ်ႈၵေႃႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃး ပိူၼ်ႈတေလႆႈၵိၼ်ၶဝ်ႈသၢမ်ၵမ်း ၸွင်ႇၵႂႆႇၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉ လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ႁဝ်းၵႂႃႇႁႃၵၢၼ်ႁႃငၢၼ်းၵေႃႈ တေႁူပ်ႉထူပ်းၺႃးၵၢၼ်တီႈလီ၊ ၵႂႃႇၵႃႉၵႂႃႇၶၢႆ ၵႃႉဢွင်ႇၶၢႆမၢၼ် ၵႂႃႇႁဵတ်းၵၢၼ်ဝၼ်းၼၼ်ႉၵေႃႈ မီးတၢင်းမူၼ်ႈပျေႃႇ ဢမ်ႇၺႃးၽူႈယႂ်ႇၵူၼ်းလူင် ပေႃႈလဵင်ႉမႄႈလဵင်ႉ ၽူႈဢၼ်ႁူဝ်ထူဝ်းတၢင်း လႃႇထႃႉႁိုတ်ႉလဵၼ်ႈလၢႆ မၼ်းၵေႃႈတေမီး ပေႃးႁဝ်းလႆႈၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵႄႈဢၼ်ၼႆႉၶႃႈ မႄႈလိမ်းမႄႈတႅင် ၵႂႃႇတီႈသႅင်ထွပ်ႉပႃးပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႉတႃႇႁူး ဝၼ်းပုတ်ႉ တီႈ 23 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃးလိူၼ်ႁႃႈလွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်ဝၼ်းလီ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈမိူင်းဢိၼ်ႇတလီယႃး မိူင်းၵလႃး ၸိုဝ်ႈဝႃႈ ၸေႇတီႇသီႇမႁႃႇပေႃးထိ ပုတ်ႉထၶယႃး ၵူၺ်းၼႃႇဝႃႈ မၼ်းယူႇၵႆၼႃႇ ၵႂႃႇဢမ်ႇလႆႈ ၼႆၵေႃႈ ႁဝ်းဝႆႈတီႈဝဵင်းၵဵင်းမႆႇ တီႈၵျွင်းၸေႇတီႇၵွင်းမူး ၵျွင်းၸဵတ်းယွတ်ႈၶႃႈ။ တီႈဝႆႈတီႈငဝ်ႈမႆႉၺွင်ႇၵေႃႈလႆႈၶႃႈ။ တီႈၵျွင်းၸဵတ်းယွတ်ႈ ဝတ်ႉၸဵတ်းယွတ်ႈ တူင်ႇဝဵင်း ၸႄႈဝဵင်းၵဵင်းမႆႇ ၸႄႈတွၼ်ႈၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်း ၸိူဝ်းၸႃႉတေၵႂႃႇတီႈၵျွင်းဝတ်ႉၽြႃးသိင် တေၵႂႃႇပူႇၸေႃႇမႃးဝႆႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပူႇၸေႃႇတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႉလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈၼွင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင် ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပွၵ်ႉတႃႇႁူးၶိူဝ်းတႆး ပိူၼ်ႈလႄႇၵၼ်မီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႉတႃႇႁူးၶိူဝ်းတႆး ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈၶႃႈ။ ၶၢႆႉတီႈယူႇတီႈၵိၼ် မီးပွၵ်ႉတႃႇႁူးဝၼ်းပုတ်ႉ တီႈ 23 တၼင်းၼူၺ်ႇဝၼ်းတိတ်ႉ တီႈ 24 လူင်းၼႃႈၵၢၼ်မႂ်ႇ ပွၵ်ႉတႃႇႁူး တီႈ 23 သွၵ်ႉၵျႃႇဝၼ်းသုၵ်း တီႈ 25 တၼင်းၼူၺ်ႇ ဝၼ်းတိတ်ႉ တီႈ 27 ၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမွႆႈလွင်ႈငိုၼ်းၶမ်း ဢမ်ႇလီတႄႇၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတႄႇၸႃႉလႅၵ်ႇငိုၼ်း ဢဝ်ငိုၼ်းၶဝ်ႈပၢၼ်ငိုၼ်း ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃး ၽီၵိၼ်ဝူဝ်းပႃး ဢမ်ႇလီတႄႇၸႃႉသိုဝ်ႉဝူဝ်းမႃးလဵင်ႉ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ ၵွပ်ႈပိူဝ်ႈဝႃႈ ဢႃႇၼႃႇၶွင်လိူၼ် လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 23 ၸိုဝ်ႈဝႃႈ တေႇသၼ်ထိယၢမ်း ယၢမ်းပဵၼ်မင်ႇၵလႃႇ တႃႇၽုၺ်ႇသႅင် ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉလီၼႃႇ ၽုၵ်ႇသွမ်ႈဢဝ်မွၵ်ႇဢဝ်လူင်ႈ တႄႇၸႃႉသႂ်ႇၽုၼ်ႇသႂ်ႇပုၺ် ၶႅမ်ႉၼႃႇ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်ႇ ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ တႄႇၸႃႉႁဵတ်းႁႅၵ်ႈ တေလႆႈပေႉမၢၵ်ႈမီးလီ ပဵၼ်ၵတ်းယဵၼ် တူဝ်တွၼ်းၵႂႃႇၼႃႈ ၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်ၵႆႇၽႆးၸပ်းတဵၼ်းတႆႈ လႆႈၶႃႈ။ ပွၵ်ႈတႃႇႁူး ဝၼ်းပုတ်ႉ တီႈ 23 လိူၼ် 5 လွင်ႈ 11 ၶမ်ႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်း သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းတိူင်း မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်ၵႆႇတႆႈၵုင်ႇၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ တႃႇဝုၼ်ႇပုၼ်ႈၽွၼ်း လႆႈၶျႃႉပၵ်းပိူင်မိူင်း ယိူင်းမၢႆဝႆႉ ၸမ်ၶႆႈတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ၸွမ်းပၵ်းပိူင်ယိူင်းမၢႆ တီႈႁဝ်းၶႃႈပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၶႅၼ်းႁႂ်ႈလူင်ႉလႅၼ်ႈ မီးငိုၼ်းၶမ်း ဢုတ်ႉၸႃႇပိတ်ႉၸေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇယူႇတၢင်းလႂ်ၵေႃႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁႂ်ႈပီႈၼွင်ႉႁဝ်းၶႃႈ မီးႁွမ်သိမ်းၵဵပ်းၵၼ် ၼမ်ၼမ်မဝ်ၵႃႈ တၢင်းၵျူဝ်းၸႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ပိၺ်ႇၸသီႇလႁႃႈပႃးလႄႈ ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ႁႂ်ႈတၢင်းႁိူင်းပိူင်းသႂ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈလႆႈမီးသိၼ် မီးသမႃႇထိ မီးပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၶႅၼ်းလူင်ႉလႅၼ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။